ဝီႇတီႇဢူဝ်ႇႁူဝ်ၼႆႉ ၸဝ်ႈႁဝ်းတေမႃးထၢမ်ၸဝ်ႈသၢင်ႇဢွၼ်ႇၶဝ် တီႈၼႂ်းၵျွင်းၼႆႉဝႃႈ ၵႂၢမ်းသင်ႇသွၼ်ပုတ်ႉထၸဝ်ႈၶေႃႈလႂ် ဢၼ်သူတွင်းလႆႈ။ ၶေႃႈသင်ႇသွၼ်ပုတ်ႉထ ဢၼ်ၶႃႈတွင်းလႆႈၼႆႉတႄႉ တေဢမ်ႇလႆႈႁေႃးတြႃးပၼ်ၵူၼ်းဢၼ်ယိပ်းလၢပ်ႇယူႇၼႂ်းမိူင်း။ ၶေႃႈသင်ႇသွၼ်ပုတ်ႉထၸဝ်ႈ ဢၼ်ၶႃႈတွင်းလႆႈတႄႉ တေဢမ်ႇလႆႈယိပ်းသီႇပိတ်ႉ ပိူဝ်ႈသွင်ဢၼ်။ ၶေႃႈသင်ႇသွၼ်ပုတ်ႉထၸဝ်ႈ ဢၼ်ၶႃႈတွင်းလႆႈၼႆႉတႄႉ လႄႈတေဢမ်ႇလႆႈထၢင်ႇသူၸဝ်ႈမၼ်းတၢႆ။ ၶေႃႈသင်ႇသွၼ်ပုတ်ႉထ ဢၼ်ၶႃႈတွင်းလႆႈတႄႉ တေဢမ်ႇလႆႈႁႃတူဝ်ၸႂ်ပဵၼ်။ ၶေႃႈသင်ႇသွၼ်ပုတ်ႉထၸဝ်ႈ ဢၼ်ၶႃႈတွင်းလႆႈတႄႉ ယႃႇပေႁေႃးတြႃးပၼ်ၵူၼ်းဢၼ်ၵွင်ႉဝႆႉယူႇၼႂ်းမိူင်း။ ၶေႃႈသင်ႇသွၼ်ပုတ်ႉထၸဝ်ႈ ဢၼ်ၶႃႈတွင်းလႆႈၼႆႉတႄႉ တေဢမ်ႇလႆႈယိပ်းသီႇပိတ်ႉၼၢမ်ႇသႃႇ။ ၶေႃႈၵႂၢမ်းသင်ႇသွၼ်ပုတ်ႉထ ဢၼ်ၶႃႈတွင်းလႆႈတႄႉ တေဢမ်ႇလႆႈတၢၼ်းၼမ်ႉႁွမ်ၼၢမ်ႇသႃႇ။ ၶေႃႈသင်ႇသွၼ်ပုတ်ႉထၸဝ်ႈ ဢၼ်ၶႃႈတွင်းလႆႈၼႆႉတႄႉ တေဢမ်ႇလႆႈမီးၸႂ်ၸပ်းၸွႆႉလႄႈ ၸႂ်မဝ်းမိင်း။ ၶေႃႈသင်ႇသွၼ်ပုတ်ႉထ ဢၼ်ၶႃႈတွင်းလႆႈၼႆႉတႄႉ တေဢမ်ႇလႆႈၶႃႈတူဝ်ၸႂ်ပိူၼ်ႈတၢႆ။ ၶေႃႈသင်ႇသွၼ်ပုတ်ႉထၸဝ်ႈ ဢၼ်ၶႃႈတွင်းလႆႈၼႆႉတႄႉ တေဢမ်ႇလႆႈလၵ်ႉၶူဝ်းၶွင်ပိူၼ်ႈ။ ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ ဢၼ်ၶႃႈတွင်းလႆႈၼႆႉတႄႉ တေဢမ်ႇလႆႈသူႇယႃႈၵိၼ်လဝ်ႈ။ ၶေႃႈသင်ႇသွၼ်ပုတ်ႉထၸဝ်ႈ ဢၼ်ၸဝ်ႈႁဝ်းတွင်းလႆႈတႄႉ ဝၼ်းလႂ်ဢၼ်ႁဝ်းႁဵတ်းလွင်ႈလီၼၼ်ႉ မိူဝ်ႈၼၼ်ႉပဵၼ်ဝၼ်းလီတႃႇႁဝ်း၊ ဝၼ်းလႂ်ဢၼ်ႁဝ်းႁဵတ်းလွင်ႈႁၢႆႉၼၼ်ႉ မိူဝ်ႈၼၼ်ႉပဵၼ်ဝၼ်းမူၺ်ႉတႃႇႁဝ်း။ ပေႃးဢဝ်ၸွမ်းၵႂၢမ်းသွၼ်ပုတ်ႉထၸဝ်ႈၶေႃႈၼႆႉဝႃႈၼႆ ၵူႈဝၼ်းဝၼ်းၼႆႉ ပဵၼ်ဝၼ်းလီလႆႈၵူႈဝၼ်း လႄႈ ၵူႈဝၼ်းဝၼ်းၼႆႉ ပဵၼ်ဝၼ်းမူၺ်ႉလႆႈၵူႈဝၼ်း။ ၵူၼ်းၵေႃႉဢၼ်တေမႃးတႅပ်းတတ်းပၼ်ႁဝ်းဝႃႈ မိူဝ်ႈၼႆႉပဵၼ်ဝၼ်းမူၺ်ႉမႃးဢိူဝ်ႈ မိူဝ်ႈၼႆႉပဵၼ်ဝၼ်းလီမႃးဢိူဝ်ႈ ၼႆၼၼ်ႉၵေႃႈ ပဵၼ်ႁဝ်းၼႆၶိုၼ်းယဝ်ႉၶႃႈ။